ႁႃႉ ၸိုဝ်ႈၸဝ်ႈဝႃႈႁိုဝ်ၼႆႉ။ ႁဝ်းၸဝ်ႈၸိုဝ်ႈဝႃႈ သိတ်ႉထတ်ႉထ ၵေႃးတမ။ ႁိုဝ်။ ႁဵတ်းသင်လႄႈ ၼႃႈၸဝ်ႈ ပေႉပၢင်ႇၸိုၼ်ႈပေႃးတၢၼ်ႇၼႆႉ။ ၸဝ်ႈၵႂႃႇလႆႈတၢင်းႁူႉဢီႈသင်မႃးၼႆႉ။ ႁဝ်းထူပ်းသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈ။ ဝႃႈၼၼ်ႁႃႉ။ သြႃႇၸဝ်ႈပဵၼ်ၽႂ်ၼႆႉ။ ႁဝ်းတေလႆႈတၢင်းႁူႉမႃးတီႈ သြႃႇၵွၼ်းတိင်ႇၺႃႉ ယသေး ဢရႃႇရႃႉ လႄႈ ၸဝ်ႈယသေး ဢုတၵ မႁႃႇမုၼိ။ ၵူၺ်းၵႃႈ ၶႃႈႁူႉၸၵ်းတင်းသၢမ်ၵေႃႉ။ ၵူၺ်းၵႃႈ သြႃႇဢရႃႇရႃႉ ရသေး လႄႈ သြႃႇဢုတၵ မႁႃႇမုၼိၼႆႉ လပ်ႉသူၼ်မၢၵ်ႇႁၢၵ်ႈၶမ်းယဝ်ႉဢေႃႈ။ ၵူၺ်းၵႃႈ သြႃႇၵွၼ်းတိင်ႇၺႃႉတႄႉ တိုၵ်ႉမီးယူႇဢေႃႈ။ မၼ်းၸဝ်ႈယူႇတီႈထိူၼ်ႇမိၵတဝုၼ်ႇ ႁိမ်းမိူင်းပႃႇရႃႇၼသီႇ။ ဢၼ်ၶႃႈထၢမ်ၸဝ်ႈဝႆႉၼႆႉတႄႉ ၽႂ်ၵေႃႉသွၼ်ၸဝ်ႈ ႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉဢေႃႈ။ ဢမ်ႇမီးၽႂ်။ ၵဝ်ၸဝ်ႈပႆၼိူဝ်သဵၼ်ႈတၢင်းၼႆႉသေ လႆႈလွင်ႈတူဝ်ထူပ်းမႃး ၵဝ်ၸဝ်ႈႁူႉႁၼ် ဢဝ်လႆႈႁင်းၵူၺ်း။ ၸင်ႇတေလႆႈဝႃႈ ၵဝ်ၸဝ်ႈဢမ်ႇမီးသြႃႇ။ ၸဝ်ႈၶီႈပႅတ်ႉလူင် ဢမ်ႇမီးသြႃႇလႄႈ ဝႃႈလႆႈတၢင်းႁူႉၼႆႉ ၸဝ်ႈပဵၼ်ၵူၼ်းလိုမ်းၵုင်ႇသြႃႇၼႆႉၸဝ်ႈၼႆႉ။ ၽႂ်ၵေႃႈႁႃတြႃးသၸ်ႉၸႃႇလႆႈ ႁင်းၵူၺ်းတူဝ်ၸဝ်ႈၵဝ်ႇယူႇ။